ဢၼ်ၼႆႉ မိူဝ်ႈၼၼ်ႉ မႂ်းဝႃႈ မႂ်းၵႂႃႇလႄႇပၢင်ႇ မၼ်းဢၼ်ၶဝ်ယုမ်ႉဝႃႈႁႃႉၼႃႇ။ လူဝ်ႇ လႄႇပၢင်ႇ လႄႇပၢင်ႇၼႆႉ မၼ်းပဵၼ်ၵႂၢမ်းတႆးႁဝ်း ၸႅတ်ႈၸႅတ်ႈ မႂ်းဢမ်ႇပႆႇႁူႉဢႃႈ။ ႁႃႉ ဢမ်ႇႁူႉဢႃႈ မိူဝ်ႈလဵဝ်ၼႆႉႁႃႉ။ မႂ်းပၢင်ႇၵႂႃႇဢွၵ်ႇၼွၵ်ႈ မႂ်းႁူႉဝႃႈႁိုဝ်ဢႃႈ။ ႁႃႉ ႁူႉတႄႉဝႃႈ ပိူၼ်ႈလၢတ်ႈၵၼ်တႄႉၼႃႇ ဝႃႈ ၵႂႃႇႁွင်ႈၼမ်ႉ ၵုမ်ႇဝႃႈႁိုဝ် ပေႃးလႆႈၵႂႃႇ ၼႆၵေႃႈၼႃႇ ဢူဝ်ႈ ဢၼ်ၼၼ်ႉၼႃႇ။ ဢဝ် ၵႂႃႇႁွင်ႈၼမ်ႉ ဝႃႈမၼ်းပဵၼ် တႆးယိၼ်းဢၼ်ၼၼ်ႉ မႂ်းႁူႉၵေႃႈ တႆးယိၼ်း။ ၵႂႃႇလႄႇပၢင်ႇၼႆႉ ဢၼ်ၶဝ်ယုမ်ႉမၼ်းၼႆႉ ႁႃႉ ဢမ်ႇႁူႉလွင်ႈလူး။ ၵႂႃႇလႄႇပၢင်ႇ ၵႂႃႇလႄႇပၢင်ႇ မၼ်းပဵၼ်ၵႂၢမ်းတႆးႁဝ်းၸႅတ်ႈၸႅတ်ႈ။ ၵူၼ်းမိူင်းတႆးႁဝ်း ဝၼ်းၼၼ်ႉ ပိူၼ်ႈဝႃႈ ၵႂႃႇလႄႇပၢင်ႇ ၵႂႃႇဢွၵ်ႇၼွၵ်ႈ ၵႂႃႇၽၢႆႇလဵၵ်ႉၽၢႆႇယႂ်ႇၼႆႉ။ ၵူၼ်းႁဝ်းမႃးယူႇမိူင်းပိူၼ်ႈႁေ ၵေႃႈမႃးယိူင်ႈပိူၼ်ႈ ၸပ်းၽၢၵ်ႇပိူၼ်ႈၼႆႉ ၵႂႃႇႁွင်ႈၼမ်ႉၼႆႉ ၵႂႃႇႁွင်ႈၼမ်ႉ မိူင်းႁဝ်း ၵႂႃႇႁွင်ႈၼမ်ႉ ၵႂႃႇႁွင်ႈၼမ်ႉ ၵႂႃႇဢၢပ်ႇၼမ်ႉ ၵႂႃႇႁွင်ႈၼမ်ႉ။ ၸႂ်ႈတႄႉၼေႃႈ။ ၸႂ်ႈတႄႉ။ ယၢင်ႇၼႆ ၵႂၢမ်းႁဝ်းၼႆႉ ၶႂ်ႈ တိုၵ်ႉၵၼ်ဢီးလႄႈၼေႃႈ ၼေႃႈ။ ဢဝ်ဝႃႈ ၵႂၢမ်းတႆးႁဝ်း ၸႅတ်ႈၸႅတ်ႈၼႆႉ ၵႂႃႇလႄႇပၢင်ႇ။ ဢူဝ်ႇၶေႇ ဢူဝ်ႇၶေႇ။ မိူၼ်ၸိူင်ႉၶဝ်ၵႂႃႇလႄႇပၢင်ႇ ၵႂႃႇထၢမ်ဢိင်ႇတႃႇ ဢိင်ႇတႃႇ ဢိင်ႇတႃႇ ၼႆႉၵေႃႈ ဢမ်ႇၸႂ်ႈၵႂၢမ်းတႆးႁဝ်းလူး။ ၸႂ်ႈႁႃႉ။ ဢိင်ႇတႃႇၼႆႉ ပဵၼ်ဢီႈသင် ပေႃးပဵၼ်ၸိုဝ်ႈၵူၼ်းၼႆႉ ပဵၼ်ၵႂၢမ်းတႆးႁဝ်းၼႃႇ။ ၸႂ်ႈ။ ဢိင်ႇတႃႇၼႆႉ မၼ်းပဵၼ်ၸႂ်ႈၵႂၢမ်းတႆးႁဝ်းၼႃႇ။ ၵႂၢမ်းတႆးႁဝ်း ပိူၼ်ႈႁွင်ႉသင် ႁူႉႁႃႉ။ ႁွင်ႉသင် ၵႂၢမ်းတႆး။ ထၢင်ႇၽၢႆႇ။ ထၢင်ႇၽၢႆႇ လႃႈ သၵ်းမူတ်းယဝ်ႉ ဝၼ်းၼၼ်ႉတႄႉ။ ဢၼ်ၶိင်းဢၼ်ၶဝ်ယိုဝ်းမႃးတႄႉ ဢမ်ႇၸႂ်ႈၼၼ်ႉၼေႃႈ။ ဢေႃႈ မၼ်းမီးထၢင်ႇၽၢႆႇၼႆၵေႃႈ မၼ်းမီးထၢင်ႇၽၢႆႇၼႆ ၵႂႃႇလႄႇပၢင်ႇၼႆ ၶဝ်ၵႂႃႇတင်း မၼ်းၸႂ်ႈၵႂႃႇလႄႇပၢင်ႇ ၶဝ်ၵႂႃႇၼႂ်းယုမ်ႉၵႂႃႇ ၶႂ်ႈဝႃႈၼႆၼေႃႈ။ ၶႂ်ႈဢၼ်ၼႆႉ ႁဝ်းၵေႃႈဢမ်ႇလႆႈထၢမ်ၶိင်းလီၼေႃႈ ၶိင်းဝႃႈ ၵႂႃႇယင်းဢႃႈ ၶိင်းဝႃႈႁႃႉၼၼ်ႉ ၶိင်းဢၼ်ၶဝ်ယုမ်ႉၵႂႃႇၼႃႇ ႁဝ်းၵေႃႈ ၵႂႃႇလႄႇပၢင်ႇ ၶဝ်လႄႈ ၶဝ်ယုမ်ႉၵႂႃႇႁႃႉၼႆၵႂႃႇ။ ပေႃးမိူဝ်ႈ ပေႃးမီးၸွမ်းႁိူၼ်းၸွမ်းဢီႈသင်ၼႆ ပိူၼ်ႈတေဝႃႈ ထၢင်ႇၽၢႆႇ သူမီးၵႃႈလႂ် ၵႂႃႇထၢင်ႇၽၢႆႇၼႆၼေႃႈ။ ၵႂႃႇၽၢႆႇဢွၼ်ႇၽၢႆႇလူင်ၼႆ ၵႂၢမ်းတႆးႁဝ်းၼႆႉ မီးၸိူင်ႉၼႆ။ ၶိင်းပႆႇႁူႉၵႂႃႇၼၼ်ႉ တေႃႇမိူဝ်ႈၼႆႉၼႆၼေႃႈ။ ႁၢမ်ႈႁူႉဢႃႈ ၶမ်ၸႂ်မႃးထၢမ်မိူဝ်ႈၼႆႉၼႆၼႃႇ။ ၵွႆးဢဝ်ပိူၼ်ႈၼၼ်ႉလႄႈ။ ႁဵတ်းသင်ႁၢင်ႈယိၼ်းဝႃႈ ဝၼ်းထီႉ 14 ၼႆႉ ပိူၼ်ႈၽၢၵ်ႇဢီႈသင်ၵၼ်ဢေႈ။ ဝၼ်းထီႉ 14 ဝၼ်းထီႉ 14 ဝၼ်းၵေႃႉႁၵ်ႉဝႃႈၼႃႇ။ ဝၼ်းၵေႃႉႁၵ်ႉ။ ၶိင်းသိုဝ်ႉသင်ပၼ်ၵေႃႉႁၵ်ႉဢႃႈ။ ပႆႇသိုဝ်ႉသင်ၼႆႁႃႉ။ ၵေႃႈၼႅတ်ႈမိူဝ်းႁႃသိုဝ်ႉ ပေႃးဢမ်ႇသိုဝ်ႉပၼ်လႆႈ ပေႃးမိူဝ်ႈၼႆႉ ဝၼ်းၼၼ်ႉ။ ႁႃၶိင်းသိုဝ်ႉဢေႈ။ ႁႃၵဵပ်းလႆႈ။ ၼႆႉယၢင်ႇၼႆႉ ၶွင်ၽၢၵ်ႇဝၼ်းၵေႃႉႁၵ်ႉ ဢဝ်တူၵ်းႁၢႆ ႁႃၵဵပ်းလႆႈ။ မၼ်းလႆႈမဵတ်ႉယဝ်ႉၼၼ်ႉ။ ႁႃလွတ်ႈသိုဝ်ႉဢဝ်ႁႃၼႆႉ။ မၼ်းလႆႈသဵင်ႈၵဝ်ႇၼေႃႈ။ လႆႈသဵင်ႈ။ လီပၼ်ၼၼ်ႉၼႃႇ။ ၼႆႉ လႆႈႁႃၵဵပ်းလႆႈမႃး။ လႆႈႁႃလႆႈၵေႃႈလၢတ်ႈ သၢဝ်ၶိင်းၼႃႇ။ ႁႃလွတ်ႈလၢတ်ႈၼႃႇ။ ႁႃယၢၵ်ႈတူၺ်းၵွၼ်ႇ။ ႁႃယၢၵ်ႈတူၺ်းၵွၼ်ႇ။ ဢၼ်ၼၼ်ႉလီၵႂႃႇၼၼ်ႉလႄႈ။ ႁႃၵိၼ်တၢင်းၼႂ်း ႁႃဢဝ်ဢႅပ်ႇၵေႃႈပၼ်ၵေႃႈလႆႈ။ ၼၼ်ႉၵေႃႈ ၸၢင်ႈဢဝ်ၼေႃႈ။ ႁႃၵိၼ်ႁႃယၢၵ်ႈတူၺ်းၼႂ်းၵႂႃႇ။ သၵ်းတူၺ်းဝႃႈၼႃႇ။ 14 ယၢၵ်ႈတူၺ်းၼေႃႈ။ သိင်ႇမႃးၶွၵ်ႈၶွၵ်ႈ ဢႅပ်ႇ ဢႅပ်ႇပဵၼ်ၶျွၵ်ႉၵူဝ်ႇလႅတ်ႉ ဢႅပ်ႇတဵမ်ၼႂ်းဝႆႉၼႆႉ။ ၼေႃႈ ဝၼ်းထီႉ 14 ပိူၼ်ႈၽၢၵ်ႇၶျွၵ်ႉၵူဝ်ႇလႅတ်ႉၼႆႉ။ ပိူၼ်ႈၽၢၵ်ႇၶျွၵ်ႉၵူဝ်ႇလႅတ်ႉၵၼ်ၼႃႇ။ ယၢင်ႇလႂ်မႃး။ ၶျွၵ်ႉၵူဝ်ႇလႅတ်ႉ ထႃႈပဵၼ်သဵၼ်ႈ ပဵၼ်သဵၼ်ႈဝႆႉႁႃႉ။ ပဵၼ်သဵၼ်ႈ သဵၼ်ႈဝႆႉလႃႈ။ ၶိင်းၵိၼ်ၼႃႇၼႆႉ။ ဢၼ်ၼႆႉ ႁႃၵိၼ်ၼႆႉႁႃႉ။ ၵိၼ်ၼႃႇ။ ဢၼ်ၼႆႉၸွမ်းၼႃႇ။ ၼႆႉမီးထႅင်ႈဢၼ် လၢႆးလၢႆး။ လၢႆးလၢႆး ၸႂ်ႈၼေႃႈ။ ၶဝ်ဝႃႈ ယၢင်ႇၼႆႉ ယၢင်ႇၼႆႉႁႃႉ။ မိူဝ်ႈလႅမ်လႅမ်ၼႆႉ။ ဢၼ်ၼႆႉ ၶဝ်ဝႃႈ ယၢင်ႇၼႆႉ ၶျွၵ်ႉၵူဝ်ႇလႅတ်ႉၼႆႉၼေႃႈ။ ဢၼ်ၼႆႉ မီးထႅင်ႈ။ ၵူၼ်းၼႆႉ သူမ်ႈမႃးတႄႉၵေႃႈ ၼႆႉ မီးထႅင်ႈ။ မီးထႅင်ႈၼၼ်ႉၼႆႉ။ ဢႅပ်ႇမၼ်းၶႅမ်ႉၸႃႉမႃး။ ဢၼ်ၼႆႉ လႆႈႁႃႉၵဵဝ်ႇၵၼ်ၼေႃႈ။ လုၵ်ႈ ၼႆႉ ႁႃႉလီၼႆႉၶႃႈ။ ဢႅပ်ႇၶႅမ်ႉၼႆႉယူႇ ၶျွၵ်ႉၵူဝ်ႇလႅတ်ႉ ဢၼ်ၼၼ်ႉၼႃႇ ဢႅပ်ႇၸႂ်ႈဢၼ်ၼၼ်ႉယူႇ။ ဢၼ်ၼၼ်ႉ ၸႂ်ႈၼႆႉ။ ဢၼ်ၼႆႉ ဢႅပ်ႇၸႂ်ႈ ၶျွၵ်ႉၵူဝ်ႇလႅတ်ႉ သႂ်ႇဝႆႉၵွၼ်ႇၼႃႇ။ ဢဝ်ၼႆႉၵႂႃႇပၼ် ဢၼ်ၼႆႉ ႁႃႉၵိၼ်ယဝ်ႉၼေႃႈ။ ဢဝ်ၼႆႉသႂ်ႇ။ ဢႅပ်ႇႁၢင်ႈလီၵႅဝ်ႈ မိူဝ်ႈၶျွၵ်ႉၵူဝ်ႇလႅတ်ႉ ၼွၵ်ႈမိူင်းမႃးၼႆႉမႃး။ ယႃႉတူၺ်းၼႃႇ။ ယႃႉတူၺ်းၵွၼ်ႇ ႁႃႉၵိၼ်ၵွၼ်ႇၼႃႇၼေႃႈ။ ဢူဝ်ႇၶေႇ လႆႈၵေႃႈ လႆႈၵေႃႈ။ ၼႆႉၼႃႇ မၼ်းၵၢၼ်သိုဝ်ႉပၼ်ၽူႈၼႆႉ မၼ်းၵၢၼ်သိုဝ်ႉမႃး ၼၼ်ႉၼႃႇ ၼႃႇ ၼႆႉ ဢႅမ်ႇၶႅမ်ႉၶႅမ်ႉမေႃႈ။ ၶႃႈၵေႃႈ ဢမ်ႇယၢမ်ႈႁၼ်ပေႃးၸိူင်ႉၼႆၼႃႇ။ ၼႆႉႁႃႉ ပဵၼ်တၢင်းလႂ်ၼႆႉမႃး ပဵၼ်ႁဵတ်းတၢင်းသွင်တၢင်းယူႇၼႃႇ။ ၶိုၼ်းၼိုင်ႈၵၼ်ၼႆႉၼႃႇ။ ဢဝ်ၵၼ်ၵပ်းမၼ်း လူင်းဢွၵ်ႇၼၼ်ႉၼၼ်ႉ။ သီႁွင်ႇၶႅမ်ႉယႃႇ။ ႁႃႉ။ ၸွၵ်ႉၵူဝ်ႇလႅတ်ႉၼႆႉ ထူင် သႂ်ႇထူင်ထႅင်ႈ ၶႅမ်ႉမၼ်းၶႅမ်ႉ။ တူၺ်းတူၺ်း။ ယႃႇၼႆႉမႃး သၵ်းတူၺ်းတူၺ်း။ ယႃႇၵိၼ်ၼႆႉၼေႃႈ။ ပတ်ႉလႃႈၵွၼ်ႇ ဢၼ်ပုၼ်ႉၼၼ်ႉတႄႉ။ မၼ်း ၶိုၼ်ႈၼႃႇ။ ပျႃးပျႃးႁေ ဢဝ်တၢၼ်းၼမ်ႉမၼ်းႁေလူး။ ဢဝ်ဝႃႈ ၵႂႃႇပၼ်မိူဝ်ႈလဵဝ်ၼႆႉ။ ၶိုၼ်းၵိၼ်တူၺ်းလူး။ ဢၼ်ၼႆႉႁႃႉ ဢၼ်ၼႆႉၵိၼ်။ ၸွၵ်ႉၵူဝ်ႇလႅတ်ႉၼႆႉ ၵေႃႈမီးဢၢႆ။ ႁွမ်ႁွမ်ၼႆႉ သၵ်းတူၺ်းၼႃႇ။ ၵဵဝ်ႇတူၺ်းလူး။ ဝၢင်းဝၢင်းႁႅမ်ႁႅမ်ဢီႈသင်ၼႆမႃး။ ဢီႈသင် ဢီႈသင် ၸွၵ်ႉၵူဝ်ႇလႅတ်ႉ ဢီႈသင်ၼႆ။ ၸွၵ်ႉ မၼ်းမႃးၵိၼ်တူၺ်းလူး။ လႄႈ ဢၢႆၼႆႉ ႁွမ်ႁွမ် တၢၼ်းၼမ်ႉမၼ်းၼႆႉၼေႃႈ။ ပဵၼ်ဢီႈသင်ၼႆမႃး ဢီႈသင်ဢေႃႈ။ လႆႈၵေႃႈ ႁႃၵိၼ်ႁႂ်ႈလပ်းၼၼ်ႉတႄႉ ဢဝ်လႆႈၵိၼ်ၼႃႇ။ လႅပ်ႈၵဵဝ်ႇယၢပ်ႇၼႃႇ ႁႄႉ ႁႃႉ သႂ်ႇဝႆႉ ၵိၼ်ၼႆႉၼႃႇ ႁႃႉ ပၼ်ပၼ်ၼႆႉၼေႃႈ။ ပၼ်ၶိုၼ်းဢဝ်ပၼ်ၼၼ်ႉတႄႉ။ ယၢပ်ႇလပ်းၼေႃႈ ယၢပ်ႇလပ်း။ ႁႃႉ ပၼ် သႂ်ႇ ၶေႃႈဝႆႉၵေႃႈလီလီၼေႃႈ။ ၸွၵ်ႉၵူဝ်ႇလႅတ်ႉ တၵ်းၵေႃႈမီးၵိၼ်ယူႇမႃး။ ႁူႉႁႃႉ။ ပၼ်ၵႂႃႇ ဢဝ်ၵႂႃႇပၼ်ႁႂ်ႈၼႆၼေႃႈ။ ပၼ်သွင် ပၼ်ႁႂ်ႈၼႆ။